ယေႃးၵီႇႁဝ်းၶဝ် ၵွပ်ႈပိူဝ်ႈႁဝ်း ဢထိတ်ႉထၢၼ်ႇ လူႇတူဝ်လူႇၸႂ်ႁဝ်းယဝ်ႉလႄႈ ဢမ်ႇၸႂ်ႈတူဝ်ၶွင်ၵဝ်မႂ်းၶိင်းၼႆႉ ယိင်းၸၢႆးသင်ယဝ်ႉ မၼ်းပဵၼ်သၽေႃး ၼၢမ်ႇရုပ်ႈသွင်ပိူင်သွင်ပႃး။ ၼၢမ်ႇရုပ်ႈသွင်ပိူင်သွင်ပႃးၼႆႉၵေႃႈ ယူႇလွၵ်ႇယူႇလၢႆ ပဵၼ်မႃးဢမ်ႇၸႂ်ႈ၊ ၽႃႉၽၢၼ်ႇၽီပူင် ထႃႇဝရႃႉၽြႃးလူင် ၽၢၼ်ႇမႃးၵေႃႈ တေႃႇဢမ်ႇၸႂ်ႈ။ မၼ်းဢိင်ပိုင်ႈလူၺ်ႈဢၵျွင်းဢၵျူဝ်း ၵၢမ်ႇၵၢမ်ႇဝၼ်းလင် ဢိင်ပိုင်ႈလွင်ႈတၢင်းၽွၼ်းပၢင်ႈသေလႄႈ ပဵၼ်မႃးၼႆ ႁဝ်းတေလႆႈပွင်ႇၸႂ်ၼႂ်းဢွၼ်တၢင်း။ သမ်ႉၼင်ႇဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ယတႃႇ ပိၺ်ႇၺႃႇယ ပသ်သတိ ဢထ ၼိပ်ႉပိန္ဒတိ တုၵ်ႉၶေႇ ဢေႇသ မၵ်ႉၵေႃး ဝိသုတ်ႉထိယႃႇ။ သင်ႇၶႃႇရတင်းသဵင်ႈ ဢမ်ႇမၼ်ႈဢမ်ႇတဵင်ႈဝႃႈ လွင်ႈဢၼ်မၼ်း ဢမ်ႇမၼ်ႈတဵင်ႈၼၼ်ႉၼႆႉ ႁဝ်းသမ်ႉတေလႆႈဢဝ် ၺၢၼ်ႇဝိပသ်သၼႃႇၼႆႉသေလႄႈ ႁူႉႁၼ်ၸွမ်း။ လၢႆးဢၼ်ဢဝ်ၺၢၼ်ႇဝိပသ်သၼႃႇ ႁူႉႁၼ်လူၺ်ႈလွင်ႈသင်ႇၶႃႇရ ဢမ်ႇမၼ်ႈတဵင်ႈၼႆႉ ၼႆႉပဵၼ်တၢင်းသဵၼ်ႈလဵဝ် တႃႇတေဢွၵ်ႇမူၼ်ႉ ပူၼ်ႉလွတ်ႈၼႂ်းသိုၵ်းၽွတ်ႈ သမ်ႇသရႃႇၼၼ်ႉယဝ်ႉ။ ၽြႃးပဵၼ်ၸဝ်ႈႁေႃးမႃးၸိူင်ႉၼင်ႇၼႆလႄႈ သူၵေႃႈႁဝ်းႁႃး ဢွၼ်ၵၼ်တူၺ်း ၶၼ်ႇထႃႇႁဝ်း ႁႃတြႃးၺႃးၼိူဝ်တူဝ် ဢၼ်ဝႃႈၼၼ်ႉ တူၺ်းၶၼ်ႇထႃႇႁဝ်း သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ဢၼ်ဝႃႈၼၼ်ႉ သင်ႇၶႃႇရလွင်ႈလႂ်ၵေႃႈ ဢမ်ႇမၼ်ႈၵိုမ်းၼႆ ယေႃးၵီႇႁဝ်းၶဝ် ဢဝ်ၸႂ်ယၵ်ႉတူၺ်းတီႈ ၽႃႇတိၼ်ၽႂ်ၽႃႇတိၼ်မၼ်း ဢဝ်ၸႂ်ယၵ်ႉတူၺ်းၽႃႇတိၼ်၊ ၽႃႇတိၼ်ၼၼ်ႉ ပဵၼ်ရုပ်ႈတြႃး ပဵၼ်ပိၺ်ႇၺၢတ်ႈ ႁႂ်ႈလႆႈၶၢမ်ႈပူၼ်ႉသၽေႃးပိၺ်ႇၺၢတ်ႈလႄႈ ၶဝ်ႈသူႇၸူးသၽေႃးပရမတ်ႉ တီႈၼႂ်းၽႃႇတိၼ်ၼၼ်ႉ မီးသင်ဝႆႉ။ ဢေႃႈ မီးဝႆႉသၽေႃးသၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ ယွၼ်ႉပိူဝ်ႈဝႃႈ မိူဝ်ႈၵႆႈႁဝ်းၼင်ႈတဵင်မၼ်းဝႆႉ ၼင်ႈၵွင်ႈယွင်ႇတဵင်မၼ်းဝႆႉလႄႈ မၼ်းၵေႃႈ လူႉယူႇလႅဝ်ယူႇ လႅၵ်ႈယူႇလၢႆႈယူႇ သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ ဢွၼ်ႇသၽေႃး ၼဵတ်းထိတ်းၼဵတ်းထွတ်ႈ ဢွၼ်ႇၸိူဝ်းၼႆႉၼႆႉ ၵဝ်ၵေႃႈဢမ်ႇၸႂ်ႈ မႂ်းၵေႃႈဢမ်ႇၸႂ်ႈ ၶိင်းၵေႃႈဢမ်ႇၸႂ်ႈ ယိင်းၵေႃႈဢမ်ႇၸႂ်ႈ ၼၢႆးၵေႃႈဢမ်ႇၸႂ်ႈ မူမႃဝူဝ်းၵႂၢႆးၵေႃႈဢမ်ႇၸႂ်ႈ ရုပ်ႈတြႃးၵေႃႈဢမ်ႇၸႂ်ႈ သတ်ႉတဝႃႇၵေႃႈဢမ်ႇၸႂ်ႈ ဝိၺိၺ်ႇၵေႃႈဢမ်ႇၸႂ်ႈ မၼ်းပဵၼ်ဢီႈသင်လႃႇ သၽႃႇဝထမ်ႇမႃႇ မၼ်းပဵၼ်သၽေႃးတြႃး။ လႆႈႁၼ် ႁႂ်ႈမၼ်းတေႃႇႁွတ်ႈထိုင်သၽေႃးတြႃး ပဵၼ်ပဵၼ်လူႉလူႉၼႆယဝ်ႉ။ သၽေႃးတြႃးဢၼ်ပဵၼ်ယူႇတီႈၼႂ်းၽႃႇတိၼ်ႁဝ်း သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈဢၼ်ၼႆႉ ၼႆႉပဵၼ်သၽႃႇဝထမ်ႇမႃႇ ႁွင်ႉဝႃႈသၽေႃးတြႃး သၽႃႇဝ မဵဝ်းလူႉလႅဝ် လႅၵ်ႈလၢႆႈ တႅင်ႇယၢႆႈမၼ်ႈတဵင်ႈၵႂႃႇ ႁႂ်ႈလႅဝ်သဵင်ႈ ပဵၼ်ပဵၼ်လူႉလူႉ ၵူႈၶိင်ႇၵူႈၶၢဝ်း ဢမ်ႇၵိုတ်းဢမ်ႇလိုဝ်ႈၼႆ။ ဢၼ်ၼႆႉ ႁဝ်းလူဝ်ႇမီးၺၢၼ်ႇသေလႄႈ ပႂ်ႉတူၺ်းမၼ်းၵႂႃႇ ၸိၵ်းႁူဝ်တေႃႇပၢႆတိၼ်ႁဝ်း လိူဝ်သေပဵၼ်လူႉၼႆၵေႃႈ မၼ်းၵေႃႈဢမ်ႇမီးသင်။ ၽိုၵ်းတူၺ်းတီႈၽႃႇတိၼ်ႁဝ်းၼႆႉ ဢွၼ်တၢင်း ဢေႃႈ ၼႂ်းၽႃႇတိၼ်ႁဝ်းၼႆႉ မီးဝႆႉသၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈ။ ဢၼ်သၢၼ်ၽိၼ်းသၢၼ်ၽွၼ်း ၼဵတ်းထိတ်းၼဵတ်းထွတ်ႈၼၼ်ႉၼႆၵေႃႈ ယႃႇပေဝႃႈ ၽႃႇတိၼ်ၵဝ်သၢၼ်ၼႆ ၵဝ်ၼႆႉ ယႃႇပေမႃးသႂ်ႇလေႃး။ ဢေႃႈ ပဵၼ်သၽေႃးတြႃး ရုပ်ႈတြႃး ဝေႇတၼႃႇတြႃး သၽေႃးသၽႃႇဝတြႃး လူႉယူႇလႅဝ်ယူႇ လႅၵ်ႈယူႇလၢႆႈယူႇ ႁင်းၶဝ်တင်းၶဝ်ၼေႃႈ။ ႁဝ်းၵေႃႈဝႃႈ ၵိုတ်းၵၼ်ၵေႃႈ မၼ်းၵိုတ်း၊ ႁဝ်းဝႃႈ ယႃႇပေပဵၼ်ၼၼ်ပဵၼ်ၼႆၼႆၵေႃႈ မၼ်းၵေႃႈဢမ်ႇဢဝ်ႁဝ်း၊ မၼ်းဢဝ်မၼ်းဝႃႈၵူၺ်းၼႆ။ ႁဝ်းတေလႆႈပႂ်ႉတူၺ်းမၼ်း၊ ႁၵ်ႉၵေႃႈ ယႃႇပေႁၵ်ႉမၼ်း၊ ၸင်းၵေႃႈ ယႃႇပေၸင်းမၼ်း၊ ထွမ်ႇတူၺ်းလွင်ႈဢၼ်မၼ်းပဵၼ်လူႉၼႄႁဝ်းယူႇ ၽႂ်းၽႂ်းၶၼ်ၶၼ်ၼၼ်ႉ။ တူၺ်းမႃးၸွမ်းမၢၵ်ႇၵဝ်ႈႁဝ်းၵေႃႈ မိူၼ်ၼၼ်ၼႃႇ၊ ထွမ်ႇတူၺ်း တူၺ်းမၢၵ်ႇၵဝ်ႈ တူၺ်းထိုင်ၼႂ်းမၼ်းၼၼ်ႉ။ ဢေႃႈ ၼႂ်းမၢၵ်ႇၵဝ်ႈၵေႃႈ လိူတ်ႈႁဝ်း လူမ်းႁဝ်း လႄႇယူႇ ပႆယူႇ ႁွၼ်ႉယူႇ။ ၵေႃႈမၼ်းၵေႃႈမီး ၼိူဝ်ၼိူဝ်ႉတၢင်းၼင်ႁဝ်းၼၼ်ႉ ၼိုင်ယွပ်း ၼိုင်ယႅပ်း မူၼ်ႉယွပ်း မူၼ်ႉယွပ်း ဢၢပ်ႇၼမ်ႉမႆႈ ဝူဝ်းဝူဝ်းဝႃးဝႃး ၼိတ်ႉထိတ်ႉၼိတ်ႉထွတ်ႉ မၼ်းၵေႃႈမီး။ လုၵ်ႉတီႈၼၼ်ႈႁေ တူၺ်းတီႈမၢၵ်ႇၵဝ်ႈ ဢေႃႈ ပေႃးႁၼ်ယူႇၼႆၵေႃႈ သိုပ်ႇၶိုၼ်ႈမႃးတူၺ်းမႃးထႅင်ႈ ၸိူဝ်းတွင်ႉၶႃႁဝ်းၸိူဝ်းၼႆႉ ၸိူဝ်းသၼ်ၶႃႁဝ်းၸိူဝ်းၼႆႉ ဢေႃႈ လွင်ႈပဵၼ်လူႉၼႆႉ ၸွင်ႇမီးဢႃႈၼႆ ၸၢမ်းတူၺ်း ၺၢၼ်ႇႁၼ်ပဵၼ်လူႉၸဝ်ႈၵဝ်ႇၼၼ်ႉ ထွမ်ႇမႃးဢဝ်ၸႂ်ယိူင်း ထွမ်ႇမႃးတူၺ်းတွင်ႉၶႃႁဝ်း ၶႃလူင်ႁဝ်း သၼ်ၶႃႁဝ်းၸိူဝ်းၼႆႉ မီးသင်ဢွႆႈ။ တီႈသၼ်ၶႃၼႆႉၵေႃႈ တေမီးယူႇ မႆႈဝူႈဝူႈဝႃႈဝႃႈ။ ၼႂ်းဢၼ်မႆႈၼၼ်ႉၼႆႉၵေႃႈ ၼိတ်ႉထိတ်ႉၼိတ်ႉထွတ်ႉ မွၼ်ႈယွပ်ႈမွၼ်ႈယႅပ်ႈ ၵႅၼ်ႇၸိတ်ႉၵႅၼ်ႇၸွတ်ႇ မူၼ်ႈယွၵ်ႈမူၼ်ႈယႅၵ်ႈ မၼ်းမီးပဵၼ်လူႉဝႆႉၼိုင်ႈၵဝ်ႇၼႃႇ။ တူၺ်းၶိုၼ်ႈမႃးတၢင်းၼိူဝ် တူၺ်းမႃးတီႈဢႅင်ႁဝ်းၼႆႉ ဢႅင်ႁဝ်းႁွပ်ႈႁွပ်ႈၼႆႉ ထွမ်ႇတူၺ်းတၢင်းၵွင်းလင်ႁဝ်း တၢင်းဢႅင်ႁဝ်းၸိူဝ်းၼႆႉ ၵေႃႈမီးႁင် ထွမ်ႇတူၺ်းဢႅင်ႁဝ်းၵေႃႈ ဢၢပ်ႇၼႃႇ ၵူၼ်ႈလူလူ ၶိုၼ်ႈလူလူ မူၺ်ႈလူလူ ထွမ်ႇတူၺ်းလီလီငၢမ်းငၢမ်း တူၺ်းဢၼ်သပ်းသပ်းသီးသီး ယေႃႈယေႃႈယႅမ်ႉယႅမ်ႉ မိူၼ်မၼ်း မၼ်းၵေႃႈမီးၼိတ်ႉထိတ်ႉၼိတ်ႉထွတ်ႉ မွၼ်ႈယွပ်ႈမွၼ်ႈယႅပ်ႈ ၼိုင်ယွၵ်ႈၼိုင်ယႅပ်ႈ ၽႅပ်ႈယွပ်ႈၽႅပ်ႈယႅပ်ႈ သၽေႃးလူႉယူႇလႅဝ်ယူႇ လႅၵ်ႈယူႇလၢႆႈယူႇၼႆႉ မၼ်းမီးဝႆႉယူႇတီႈ ၼိူဝ်ၼိူဝ်ႉတႂ်ႈၼင်ႁဝ်းၼႆႉ ဢဝ်သတိလႆႈပႂ်ႉတူၺ်းမၼ်း လုၵ်ႉတီႈဢႅင်ႁဝ်းၼႆႉၵေႃႈ တူၺ်းမႃးတီႈပုမ်ႁဝ်းၼႆႉၵေႃႈ မိူၼ်ၼၼ်ၼႃႇ။ တူၺ်းမႃးတီႈပုမ်ႁဝ်း ထွမ်ႇတူၺ်းၼႂ်းပုမ်ႁဝ်း ဢၢပ်ႇၼႃႇ လိူတ်ႇဝူႈဝူႈဢေႈ။ သၽေႃးပဵၼ်လူႉ ၸင်ႇမီးႁွႆးတီႈပုမ်ၵေႃႈၼႆႉ ၼႆႉၵေႃႈ ထွမ်ႇတူၺ်း ၵူတ်ႇထတ်းတူၺ်းတူဝ်ႁဝ်းၼၼ်ႉၼႃႇ ၼေႃႈ။ ၵူတ်ႇထတ်းတူၺ်း မၼ်းတေမီးသၽႃႇဝထမ်ႇမ လွင်ႈလူႉလႅဝ်လႅၵ်ႈလၢႆႈ ဝႃႈမၼ်းမီးၵူႈတီႈ။ တူၺ်းၶိုၼ်ႈမႃးၸွမ်းဢူၵ်းႁဝ်းၸိူဝ်းၼႆႉ ဢေႃႈ ဢူၵ်းႁဝ်းၵေႃႈ ဢၢပ်ႇၼႃႇ မႆႈဝိုဝ်ႈဝိုဝ်ႈဢေႈ။ တီႈမၼ်းလမ်ႁူဝ်ၸႂ်ႁဝ်းၼၼ်ႉၼႆႉၵေႃႈ တွတ်ႇတိုၵ်ႉ တိုၵ်ႉ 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 ဢူၵ်းႁဝ်းၼႆႉၵေႃႈ ႁူဝ်ဢူၵ်းၼႆႉၵေႃႈ မႆႈဝႆႉၼႂ်းဢၼ်မႆႈၼၼ်ႉၼႆႉ တူၺ်းၵႂႃႇၼႆႉ မၼ်းၵေႃႈမီး ပဵၼ်လူႉ သတိဢၼ်ၸႂ်ၼိမ်ၼိမ်ႁေ တူၺ်းၵႂႃႇ တူၺ်းမႃးထႅင်ႈတၢင်း ပီႈလင်ႁဝ်း ပီႈၵႆႁဝ်း ဝၵ်ႉလုတ်ႈႁဝ်းၸိူဝ်းၼၼ်ႉ ထွမ်ႇတူၺ်း မၼ်းၵေႃႈ ၼိုင်ယွၵ်ႈယွၵ်ႈယႅၵ်ႈယႅၵ်ႈ မူၼ်ႈယွပ်ႈယွပ်ႈယႅပ်ႈယႅပ်ႈ ၼိတ်ႉထိတ်ႉထိတ်ႉထွတ်ႉထွတ်ႉ ၵႅၼ်ႇၸိတ်ႉၸိတ်ႉၸွတ်ႉၸွတ်ႉ ဢၢပ်ႇၼႃႇ ၶူမ်းၵေႃႈလူလူ ၵၢႆးၵေႃႈလူလူ မၼ်းၵေႃႈမီးဝႆႉ သၽေႃးပဵၼ်လူႉ။ တူၺ်းၸွမ်းၶႅၼ်ႁဝ်း တင်းသွင်ၶွၼ် သဵၼ်ႈၽႃႇမိုဝ်းႁဝ်း ၽႃႇမိုဝ်းႁဝ်းၸိူဝ်းၼႆႉၼႆၵေႃႈ ပဵၼ်လူႉၼေႃႈ မီးယူႇၵူႈတၵ်းၵူႈတီႈ ပေႃးမေႃတူၺ်း သတိထွမ်ႇတူၺ်း ဢၼ်မွၼ်ႈယွပ်ႈမွၼ်ႈယႅပ်ႈ ၼိတ်ႉထိတ်ႉၼိတ်ႉထွတ်ႉ ၵႅၼ်ႇၸိတ်ႉၵႅၼ်ႇၸွတ်ႉ ၼိုင်ယွၵ်ႈၼိုင်ယႅၵ်ႈ ဢၼ်ၸိူဝ်းၼႆႉၼႆႉ ပဵၼ်သၽေႃးတြႃး သၽႃႇဝတြႃး ပဵၼ်ႁင်းၶဝ် လူႉႁင်းၶဝ် ၶဝ်မႃးႁေႃးဝႃႈ ၼႆႉပဵၼ်သၽေႃးဢၼတ်ႉတ။ တူၺ်းမႃးၸိူဝ်းၶေႃးႁဝ်းၸိူဝ်းၼႆႉၵေႃႈ မိူၼ်ၼၼ်ၼေႃႈ။ ဢေႃႈ ၸွမ်းၶေႃးႁဝ်းၼႆႉၵေႃႈ ၵႆႉသွပ်ႇၵႆႉသႅပ်ႇ ၶူမ်းလိတ်ႈၶူမ်းလွတ်ႈ ၼိတ်ႉထိတ်ႉၼိတ်ႉထွတ်ႉ မွၼ်ႈယွပ်ႈမွၼ်ႈယႅပ်ႈ ပဵၼ်လူႉၼေႃႈ မီးၵူႈတီႈ။ တူၺ်းမႃးၸိူဝ်းၼႃႈႁဝ်းၵေႃႈ မိူၼ်ၼၼ်ၼေႃႈ။ ၸွမ်းၼႃႈႁဝ်းၸိူဝ်းၼႆႉလႄႈသင် ၸွမ်းသီႇသူပ်းႁဝ်းၸိူဝ်းၼႆႉ ဢၢပ်ႇၼႃႇ ၶူၺ်တူၺ်း သီႇသူပ်းဢၢပ်ႇၼႃႇ ၶၼ်းမုၵ်ႉ ၶၼ်းမွၼ်ဝႆႉၵေႃႈ လူလူ ၼိတ်ႉထိတ်ႉၼိတ်ႉထွတ်ႉ မွၼ်ႈယွပ်ႈမွၼ်ႈယႅပ်ႈ မီးၵူႈတီႈ။ တူၺ်းၶိုၼ်ႈမႃးၸိူဝ်းၼင်ႁူဝ်ၼႆႉ ၶႅၼ်းႁၼ်လီဢႃႈ။ ၼင်ႁူဝ်ၼေႃႈ ဢၢပ်ႇၶဵင်ႇၵေႃႈလူလူ ဢၢပ်ႇၶဵင်ႇတိင်ႇတိင်ႇတွင်ႇတွင်ႇၵေႃႈလူလူ ဢၢပ်ႇၼမ်ႉမႆႈဝူႈဝူႈၵေႃႈမီး ၵတ်းငွၼ်းငွၼ်းငႅၼ်းငႅၼ်းၵေႃႈမီး ၸွမ်းငဝ်ႈၶူၼ်ႁူဝ်ၼေႃႈ ၸိူဝ်းၼၼ်ႉ မူၼ်ႈယွပ်ႈမူၼ်ႈယႅပ်ႈ ၼိုင်ယိၵ်ႈၼိုင်ယွၵ်ႈ မွၼ်ႈယွပ်ႈမွၼ်ႈယႅပ်ႈ ၼိတ်ႉထိတ်ႉၼိတ်ႉထွတ်ႉ သၽေႃးဢၼ်ၸိူဝ်းၼႆႉ ၸိၵ်းႁူဝ်တေႃႇပၢႆတိၼ်မႃး လိူဝ်သေပဵၼ်လူႉၵေႃႈ မၼ်းဢမ်ႇမီးသင်။ တူၺ်းတြႃးၼေႃႈ တေလႆႈႁႃႁႂ်ႈမၼ်းႁၼ်သၽေႃး မွၼ်ႈယွပ်ႈမွၼ်ႈယႅပ်ႈ ၼိတ်ႉထိတ်ႉၼိတ်ႉထွတ်ႉၼႆႉ ဢၼ်ၼႆႉႁဝ်းယူႇၼႂ်း ဢုပဵၵ်ႉၶႃႇဝေႇတၼႃႇႁေ ႁႃတူၺ်းသၽေႃးပဵၼ်လူႉ။ ၸိုဝ်ႈဝႃႈ တေလႆႈယၵ်ႉတြႃးၼႆႉ တေလႆႈတူၺ်းႁႂ်ႈတုၵ်ႉၶဝေႇတၼႃႇလူင် ပုတ်းပင်းမူတ်းၵဵင်ႈယုတ်းသဵင်ႈၵႂႃႇယဝ်ႉ ၸင်ႇလႆႈႁႃပဵၼ်လူႉ ၸိုဝ်ႈ ယူႇၼႂ်း ဢုပဵၵ်ႉၶႃႇဝေႇတၼႃႇ။ ၽွင်းမိူဝ်ႈဝေႇတၼႃႇပၢၼ်ၵၢင်ၼႆႉ ၸဵပ်းၵေႃႈဢမ်ႇၸဵပ်းတႄႉတႄႉ ယူႇသႃႇၵေႃႈဢမ်ႇယူႇသႃႇတႄႉတႄႉၼႆ ပႆႇယူႇၼႂ်းဢုပဵၵ်ႉၶႃႇဝေႇတၼႃႇၼႆႉၵေႃႈ သၽေႃးပဵၼ်လူႉၼၼ်ႉ မၼ်းၵေႃႈတူၺ်းလႆႈယူႇၼႆ ႁဝ်းလူဝ်ႇလႆႈႁႃတူၺ်းၸိူင်ႉၼႆ တူၺ်းၶိုၼ်ႈ တီႈဢဝ်ႁူဝ်တေႃႇတိၼ် ၶိုၼ်ႈဢဝ်လုၵ်ႉၶိုၼ်ႈမႃး တိၼ်တေႃႇႁူဝ် ႁဵတ်းၼႆတူၺ်း တီႈတီႈၵွင်ၵေႃႈပဵၼ်တြႃး ႁႃတြႃးၺႃးၼႂ်းတူဝ်ၼၼ်ႉ ယႃႇပေႁႂ်ႈၸႂ်ႁဝ်းၽၢတ်ႇတူဝ်ႁဝ်းၼၼ်ႉၵူၺ်း။ ႁဝ်းတူၺ်းတီႈၼႂ်းတူဝ်ၼႆႉၵေႃႈ လႂ်ပဵၼ်လူႉႁၼ်ၼႆႉ တေလႆႈႁၼ်သၽေႃးတြႃး ပဵၼ်ပဵၼ်လူႉလူႉ တီႈၼႂ်းတူဝ်ႁဝ်းၼၼ်ႉၼႃႇ။ ၵွပ်ႈၼႆလႄႈ ယေႃးၵီႇႁဝ်းၶဝ် ဢွၼ်ၵၼ် ယႃႇပေပၼ်ၸႂ်ႁဝ်း ၺၢၼ်ႇႁဝ်း ၽၢတ်ႇတူဝ်ႁဝ်းဢေႈ။ သိုပ်ႇယၵ်ႉတူၺ်းၵႂႃႇ ၸိၵ်းႁူဝ်တေႃႇပၢႆတိၼ် ၵေႃႈလႆႈတူၺ်းငၢႆႈ တူၺ်းၶိုၼ်ႈတူၺ်းလူင်းၵႂႃႇတိၵ်းတိၵ်း ပေႃးႁၼ်ပဵၼ်လူႉၼႆၵေႃႈ ၸွမ်းလင်ပဵၼ်လူႉဢေႈ။ တေလႆႈႁၼ်တွင်းပေႃး သုတ်းပေႃးသဵင်ႈၵႂႃႇၼႆ ယေႃးၵီႇၶဝ် ဢွၼ်ၵၼ်သိုပ်ႇၶတ်းၸႂ် ၵၢၼ်တြႃး ယၵ်ႉပဵၼ်လူႉၵႂႃႇ သိုပ်ႇၽႂ်တၼ်းမၼ်းထႅင်ႈသေၵမ်း။